မႂ်ႇသုင်ၶႃႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ယိင်းဢွၼ်ႇလႃႈသဵဝ်ႈၵေႃႉၼိုင်ႈ ႁႃႁဵတ်းၵၢၼ်ၼႂ်းမိူင်းပွၵ်ႉမိူင်းၽႅၼ်သေ ၺႃးတီႉၺွပ်းၼႆၼၼ်ႉၶႃႈဢေႃႈ။ သင်ႁၼ်ဝႃႈ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ မေႃႁႃၶတ်းၸႂ်ႁဵတ်းၵၢၼ်ၼႆ ဢမ်ႇဝႃႈၼႂ်းၼႃႈႁိူၼ်းလႄႈတူင်ႇၵူၼ်း ဢွၼ်ႁပ်ႉႁၼ်လီဢဝ်ၵုင်ႇမုၼ်ၸွမ်း။ ၵူၺ်းၵႃႈ ၵွမ်ႉၵူၺ်းမေႃႁၼ်ဝႃႈ ႁဵတ်းၵၢၼ်လႆႈငိုၼ်းၼႆသေ ဢမ်ႇထတ်းသၢင်တူၺ်း ၵၢၼ်လီၵၢၼ်ႁၢႆႉသင်ၼၼ်ႉတႄႉ ၵႆႉၸၢင်ႈပိူင်ႁွႆးမၼ်း။ ၵၢပ်ႈယၢမ်းလဵဝ်တႄႉ ၵၢၼ်သမ်ႉမီးၸေး ပေႃးႁဵတ်းဢမ်ႇမႅၼ်ႈၸွမ်းပိူင်ၵေႃႈမီးၽေး။ မိူၼ်ၼင်ႇယိင်းဢွၼ်ႇပေႃးတၢင်းလႃႈသဵဝ်ႈၼႆႉ ၵႂႃႇႁႃႁဵတ်းၵၢၼ်ပေႃးတၢင်းမိူင်းပွၵ်ႉမိူင်းၽႅၼ်ၼၼ်ႉ ၵႂႃႇႁဵတ်းၵၢၼ်လူၺ်ႈဢမ်ႇႁူႉငိူၼ်ႈႁူႉႁၢၵ်ႈသင်သေ ၺႃးပလိၵ်ႈဝႃႉတီႉၺွပ်းသႂ်ႇၶွၵ်ႈဝႆႉ။ လွင်ႈၼႆႉ ၵူႈၵေႃႉၵိုင်ႇလီၾၢင်ႉတႄႉတႄႉၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸဵမ်မိူဝ်ႈၵၢၼ်ၸႃးၽႅၼ်ႉ ၵၢၼ်လႅၼ်ငိုၼ်းၼိူဝ်ဢွၼ်ႊလၢႆႊ တႄႇၽႄႈမႃးသေ ၵႆႉမီးပၼ်ႁႃၵူၼ်းၵႃႉၶၢႆၵူၼ်း ၵူၼ်းႁၢႆလူၺ်ႈဢမ်ႇႁူႉငိူၼ်ႈၶႆ ၵပ်းသိုပ်ႇၸူးၵၼ်ယၢပ်ႇၸိူဝ်းၼႆႉ တေပႃးမိူင်းပွၵ်ႉမိူင်းၽႅၼ် ဢၼ်ယူႇၼႂ်းၶဵတ်ႇၸႄႈဝဵင်းမိူင်းယၢင်း ၸိုင်ႈတႆးပွတ်းဢွၵ်ႇၶူင်းၼႆႉ။ ဢိူင်ႇမိူင်းပွၵ်ႉမိူင်းၽႅၼ်လႄႈ ႁူဝ်တဝ်းၸိူဝ်းၼႆႉတႄႉ ယူႇၼႂ်းၸႄႈဝဵင်းမိူင်းယၢင်း ၸိုင်ႈတႆးပွတ်းဢွၵ်ႇၶူင်း ပဵၼ်တီႈသိုၵ်းဝႃႉယူႇသဝ်းတူင်ႉၼိုင်ၵုမ်းၵမ်။ ၼႂ်းပိူင်ငဝ်ႈပိုင်းမိူင်း 2008 တႄႉ သိုၵ်းမၢၼ်ႈဢမ်ႇထၢမ်ၵၢင်ၸႂ်ၵူၼ်းမိူင်းတႆးသေ တႅမ်ႈဝႆႉဝႃႈ ၸႄႈဝဵင်းႁူဝ်ပၢင်ႇ ပၢင်ဝၢႆ ၼႃးၽၢၼ်း မိူင်းမႂ်ႇ ပၢင်သၢင်း ႁိုဝ်ဢမ်ႇၼၼ် ပၢင်ၶမ်း တင်းမၢၵ်ႇမၢင် ႁူၵ်းၸႄႈဝဵင်းၼႆႉ ပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႉ ဝႃႈၼႆဝႆႉ။ ၵွပ်ႈၼႆလႄႈ ပဵၼ်ၵူၼ်းမိူင်းတႆးၵေႃႈယဝ်ႉ ပွတ်းတၢင်းပွၵ်ႉမိူင်းၽႅၼ်ၼႆႉ ဢမ်ႇၸၢင်ႈၶဝ်ႈဢွၵ်ႇၵႂႃႇမႃးလႆႈလီလီ။ သင်ဢမ်ႇလႆႈၶႂၢင်ႉတီႈသိုၵ်းဝႃႉသေၼႆတႄႉ ဢမ်ႇမီးသုၼ်ႇလတ်းၵႂႃႇမႃးလႆႈ။ မီးလွင်ႈလၢၵ်ႇလၢႆးသင်မႃးၵေႃႈ ၶၢဝ်ႇငၢဝ်းၼႂ်းပိုၼ်ႉတီႈဢမ်ႇသူႈႁူဝ်ႈဢွၵ်ႇ။ ၵူၼ်းၸိူဝ်းယူႇၽၢႆႇၼွၵ်ႈဢမ်ႇသူႈႁူႉၸွမ်းၼႆ ၵူၼ်းၸိူဝ်းယၢမ်ႈယူႇၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼင်ႇၼႆ။ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃး 4-5 ပီၼႆႉ သမ်ႉၶႅၼ်းၼႃႇ ၵူၼ်းၼုမ်ႇၸိူဝ်းသူင်ႁဵတ်းၵၢၼ်ဢွင်ႈတီႈလပ်ႉလပ်ႉ ယိင်ႈၶႅၼ်းၵပ်းသိုပ်ႇၸူးယၢပ်ႇ။ သင်လႆႈလီလႆႈပဵၼ်တႄႉၵေႃႈ တင်းၶႅၼ်း။ ၸိူဝ်းဢၼ်ၵႂႃႇၺႃးတီႉၺွပ်းသေ ဢမ်ႇႁူႉၶၢဝ်ႇႁူႉငၢဝ်းၼၼ်ႉ လီမႆႈၸႂ်တႄႉတႄႉ။ ငဝ်းလၢႆးဝၢၼ်ႈမိူင်းတိုၵ်ႉယုင်ႈၼႆႉ ၵူၼ်းၼုမ်ႇၸိူဝ်းလၢတ်ႈဝႃႈ ၵႂႃႇႁႃႁဵတ်းၵၢၼ်ၼႆသေ ဢမ်ႇၵပ်းသိုပ်ႇလႆႈမီးလၢႆၵေႃႉ။ မိူဝ်ႈပၢႆပီ 2025 လိူၼ်ထူၼ်ႈ 11 ဝၼ်းထီႉ 29 ၼႆႉ ၼၢင်းဢေးယိင်း ၼုမ်ႇယိင်းၵူၼ်းဝၢၼ်ႈသၢႆးလႅင် ဢႃႇယု 19 ဢၼ်ယူႇၸမ်တႃႈႁိူဝ်းၾင်ႇၶူင်း တႃႈပၢင်ယုၵ်ႉ ၽၢႆႇဢွၵ်ႇဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ၵႂႃႇႁႃႁဵတ်းၵၢၼ်ပွတ်းတၢင်းမိူင်းပွၵ်ႉသေ ၵူၼ်းတၢင်းႁိူၼ်းဢမ်ႇၵပ်းသိုပ်ႇလႆႈ။ ၸဵမ်ဢဝ်မၢႆၾူၼ်းမၼ်းၼၢင်း ၾဵတ်ႉ လၢႆးမၼ်းၸိူဝ်းၼႆႉၵေႃႈ ၵပ်းသိုပ်ႇၸူးဢမ်ႇလႆႈ။ ႁဵတ်းႁႂ်ႈၵူၼ်းတၢင်းလင်မႆႈၸႂ် ယူႇဢမ်ႇသႃႇ ၼွၼ်းဢမ်ႇလပ်းၼႆ ၵူၼ်းၸမ်ၸႂ်ၵေႃႉဢၼ်ႁၢႆၵႂႃႇၼၼ်ႉလၢတ်ႈ။ မိူဝ်ႈတႄႇဢွၵ်ႇႁိူၼ်းၵႂႃႇတႄႉ ၵူၼ်းတီႈႁိူၼ်းႁူႉၸွမ်းဝႃႈ ၵႂႃႇႁဵတ်းၵၢၼ်လုမ်းလႃးၼႂ်းႁိူၼ်းပေႃႈလဵင်ႉမႄႈလဵင်ႉတီႈမိူင်းပွၵ်ႉၼႆၵူၺ်း။ ဢွၵ်ႇႁိူၼ်းၵႂႃႇမိူဝ်ႈလိူၼ်ထူၼ်ႈ 9 ပီ 2025 တၼ်းၵႂႃႇႁဵတ်းၵၢၼ်တီႈမိူင်းပွၵ်ႉၼၼ်ႉ 3 လိူၼ်ပၢႆ။ ဝၢႆးၼၼ်ႉ ၵၢၼ်ဢမ်ႇပေႃးထုၵ်ႇၸႂ်လႄႈ ၸင်ႇၶၢႆႉလၢႆႈၵၢၼ်ၵႂႃႇႁႃႁဵတ်းၵၢၼ်ပွတ်းတၢင်းမိူင်းၽႅၼ် တၼ်းလႆႈ 7 ဝၼ်းၵူၺ်း ၺႃးပလိၵ်ႈဝႃႉတီႉၺွပ်းသေ ဢဝ်ၵႂႃႇၵုမ်းၶင်ၶွၵ်ႈဝႆႉတီႈႁူင်းပလိၵ်ႈပၢင်သၢင်း။ လွင်ႈဝႃႈမၼ်းၼၢင်းၵႂႃႇႁဵတ်းၵၢၼ်မိူင်းၽႅၼ်သေ ၺႃးတီႉၺွပ်းဢၼ်ဝႃႈၼၼ်ႉၵေႃႈ တီႈႁိူၼ်းဢမ်ႇႁူႉၸွမ်း။ ဢိင်ၼိူဝ်ဢေးယိင်းၺႃးတီႉၺွပ်းၼႆႉတႄႉ ၼၢင်းၶမ်းမူဝ် ဢူၺ်းၵေႃႉမၼ်းၼၢင်း လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ မၼ်းလုၵ်ႉတီႈမိူင်းပွၵ်ႉၼႆႉ ၶိုၼ်းၵႂႃႇမိူင်းၽႅၼ် ၵႂႃႇႁဵတ်းၵၢၼ်တီႈမိူင်းၽႅၼ် ၵႂႃႇႁဵတ်းတိုၵ်ႉလႆႈ 7 ဝၼ်းၵူၺ်းၼႆၶႃႈယဝ်ႉ။ ဢၼ်ပဵၼ်ပေႃႈလဵင်ႉမႄႈလဵင်ႉၶဝ်ၼၼ်ႉ သမ်ႉႁဵတ်းၵၢၼ်ၽိတ်းပၵ်းပိူင်ၼႆၶႃႈဝႃႈ ပိူၼ်ႈၸင်ႇၺွပ်းၶဝ် ပဵၼ်ယႄးမၼ်းၺွပ်းႁဵတ်းၸိူင်ႉၼၼ်ဢေႃႈ။ ၶဝ်လႄႈၵႂႃႇတူၵ်းဝႆႉၼႂ်းထွင်ႇၼၼ်ႉၼႆဢေႃႈပီႈ။ ဢၼ်ၼၢင်းဢေးယိင်းၵႂႃႇႁဵတ်းၵၢၼ်မိူင်းၽႅၼ်ၼႆႉသမ်ႉ ပိူင်လူင်ၵေႃႈ မၼ်းၼၢင်းႁူႉဝႃႈ တေလႆႈလုမ်းလႃးႁိူၼ်းယေးလႄႈ လဵင်ႉလုၵ်ႈဢွၼ်ႇ မွၵ်ႈၼၼ်ႉၵူၺ်း။ ၽိူဝ်ႇဝႃႈၵႂႃႇႁဵတ်းတႄႉတႄႉသမ်ႉ ႁိူၼ်းလင်ၼၼ်ႉ ၵဵဝ်ႇၶွင်ႈၸွမ်းၸုမ်းၸႃးၽႅၼ်ႉၼႆသေ ထိုင်တီႈပလိၵ်ႈမႃးၵူတ်ႇထတ်းတီႉၺွပ်းၵႂႃႇပႃးၼႆ ဢူၺ်းၵေႃႉဢေးယိင်းၼၼ်ႉလၢတ်ႈၼင်ႇၼႆ။ ဢိင်ၼိူဝ်ႁဵတ်းၵၢၼ်ၽိတ်းပိူင်ၼႆသေ ဢေးယိင်းတေလႆႈတူၵ်းၶွၵ်ႈတႃႇ 3 လိူၼ်။ သင်ဝႃႈပီႈၼွင်ႉၶႂ်ႈထႆႇတူဝ်ဢွၵ်ႇမႃးၶိုၼ်းၼႆ တေလႆႈၸၢႆႇငိုၼ်း 40,000 ယွၼ်ႇ ငိုၼ်းၶႄႇ။ သင်ဝႃႈႁႂ်ႈယူႇၼႂ်းၶွၵ်ႈ တေႃႇပေႃးတဵမ် 3 လိူၼ်တႄႉ တေလႆႈပၼ်ၵႃႈၵိၼ်ယႅမ်ႉၼႂ်းၶွၵ်ႈၼၼ်ႉ တႃႇ 3,000 ယွၼ်ႇ ဝႃႈၼႆ။ ဢူၺ်းၵေႃႉၼၢင်းဢေးယိင်းၼၼ်ႉ သိုပ်ႇလၢတ်ႈၼႄဝႃႈ ၶဝ်ၵေႃႈဝႃႈၼေႃႈ မၼ်းတေမေႃလိၵ်ႈမေႃလၢႆး မၼ်းတေႁဵတ်းၸိူင်ႉႁိုဝ်ၵေႃႈပဵၼ်လႆႈဝႃႈ မၼ်းတေၵႂႃႇႁဵတ်းၸႃးၽႅၼ်ႉ မၼ်းၸင်ႇဝႃႈၵႂႃႇယွၵ်ႇလႅၼ်ငိုၼ်းၸိူင်ႉၼၼ်ၶႃႈ။ ၶဝ်ဝႃႈမၼ်းပဵၼ်ပိူၼ်ႈၵျေႃႉမၼ်းယူႇၼႆဝႃႈ ပိူၼ်ႈၵျေႃႉမၼ်းႁေၵေႃႈ ဢၼ်ၶဝ် ၶၢင်ႈၼႆႉမၼ်းမီးဢၼ်ၶဝ်ၼဵၵ်းလၢႆးမိုဝ်းဝႆႉ ၼႆဝႃႈ မၼ်းတေဢမ်ႇႁူႉတီႈပွင်ႇ ႁႂ်ႈပိူၼ်ႈတေၸႂ်ႉၼဵၵ်းႁႂ်ႈၵႃႈ ပီႈၼွင်ႉၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၸင်ႇဝႃႈမၼ်းၺႃး မိူဝ်ႈလဵဝ်ၼႃႇ တေမီးမွၵ်ႈလိူၼ်ပၢႆယဝ်ႉၶႃႈယဝ်ႉ တေမီးလိူၼ်ပၢႆ။ ပေႃးလိူၼ်ၼႆႉ 29 ဝၼ်းၵေႃႈ တေလႆႈ 2 လိူၼ်ယဝ်ႉၶႃႈ။ ၵူၼ်းတၢင်းႁိူၼ်းဢမ်ႇလႆႈလွင်ႈၵပ်းသိုပ်ႇၵၼ်တင်းၼၢင်းဢေးယိင်း ၶၢဝ်းတၢင်းပေႃးၸမ် 2 လိူၼ်။ ၽိူဝ်ႇဝႃႈႁူႉၵေႃႈ သမ်ႉပေႃးဝႃႈမၼ်းၼၢင်းၵႂႃႇမီးၼႂ်းၶွၵ်ႈယဝ်ႉ။ ဝၢႆးသေ ၽူႈတွႆႇႁွၵ်ႈ ဢွၵ်ႇၶၢဝ်ႇၵႂႃႇ လွင်ႈမၼ်းၼၢင်းႁၢႆယဝ်ႉ ၸင်ႇမီးၵူၼ်းၵပ်းသိုပ်ႇမႃးၸူးသေ ႁပ်ႉႁူႉဝႃႈ မၼ်းၼၢင်းတူၵ်းၶွၵ်ႈၼႆ ၼၢင်းၶမ်းမူ ဢူၺ်းၵေႃႉၼၢင်းဢေးယိင်းၼၼ်ႉ လၢတ်ႈၼင်ႇၼႆ။ ၼၢင်းဢေးယိင်းၼႆႉ ပဵၼ်လုၵ်ႈပႃႈၼၢင်းၸၢမ်ႇ ပဵၼ်ၵူၼ်းဝၢၼ်ႈသၢႆးလႅင် ဢၼ်ယူႇၸမ်တႃႈႁိူဝ်းၾင်ႇၶူင်း တႃႈပၢင်ယုၵ်ႇ ၾၢႆႇဢွၵ်ႇဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ မၼ်းၼၢင်းဢွၵ်ႇႁိူၼ်းၵႂႃႇ ၸဵမ်မိူဝ်ႈလိူၼ်ထူၼ်ႈ 9 ပီ 2025 ၼၼ်ႉသေ ၵႂႃႇႁဵတ်းၵၢၼ်မိူင်းပွၵ်ႉ ၸႄႈတွၼ်ႈမိူင်းယၢင်း ၼႃႈလိၼ်သိုၵ်းဝႃႉၵုမ်းၵမ်။ ဢၼ်ႁၢႆၵႂႃႇၸွမ်းမၼ်းၼၢင်းၼႆႉ မီးထႅင်ႈၼုမ်ႇယိင်းၵေႃႉၼိုင်ႈ ဢႃႇယုတေပဵင်းၵၼ် ၸိုဝ်ႈလဵၼ်ႈႁွင်ႉ ဢၢင်းဢၢင်း ပဵၼ်ၵူၼ်းမိူင်းလႂ် လုၵ်ႈၽႂ်ၼႆတႄႉ ပႆႇႁူႉၸွမ်းၼႆ ဢူၺ်းၵေႃႉၼၢင်းဢေးယိင်း လၢတ်ႈၼင်ႇၼႆ။ ၵၢၼ်ႁႃငိုၼ်းၵၢပ်ႈယၢမ်းလဵဝ် ဢမ်ႇၵိုင်ႇလီယုမ်ႇၽႂ်ငၢႆႈငၢႆႈ။ သင်ပႆႇႁူႉၸၵ်းၽႂ် ပႆႇလူင်ႉလႅၼ်ႇသဵၼ်ႈတၢင်းၸိူဝ်းၼႆႉ ဢမ်ႇၵိုင်ႇလီၵႂႃႇၵေႃႉလဵဝ် ၸၢင်ႈတူၵ်းလွၵ်းၵူၼ်းၸိူဝ်းၶႂ်ႈလွၵ်ႇလႅၼ်ၵိၼ်ငိုၼ်း။ ဢမ်ႇၼၼ်ၵေႃႈ ၸၢင်ႈတူၵ်းပဵၼ်တူဝ်ယိူဝ်ႇၵူၼ်းၸိူဝ်းႁဵတ်းၵၢၼ်ၽိတ်းပၵ်းပိူင်ၼႆ ၵူၼ်းႁဵတ်းၵၢၼ်ပွတ်းတၢင်းလႅၼ်လိၼ်တႆးၶႄႇၵေႃႉၼိုင်ႈ လၢတ်ႈသင်ဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းၵေႃႈပဵၼ်ဢမ်ႇထၢတ်ႇ၊ ႁူင်းႁဵၼ်းၵေႃႈဢမ်ႇၸၢင်ႈပိုတ်ႇလီလီ။ လုၵ်ႈဢွၼ်ႇၵူႈၵေႃႉၼႆႉ ပဵၼ်ပၢၼ်လူဝ်ႇႁဵၼ်းလူဝ်ႇသွၼ် သမ်ႉၵုမ်ႇလႆႈပၢႆႈလႆႈၼီၽေးသိူဝ်း။ ဢွၵ်းဢေႃဢၼ်တိုၵ်ႉႁုၼ်ႈမုၼ်းမႂ်ႇမႃးၼၼ်ႉ ႁိုဝ်တေၸၢင်ႈလႆႈထႅမ်ၼမ်ႉၵတ်ႉသင်။ သင်ၶႂ်ႈလႆႈၽူႈဢွၼ်ႁူဝ်လီမိူဝ်းၼႃႈ ယႃႇႁႂ်ႈပၢႆးတူဝ်ပၢႆးၸႂ်လုၵ်ႈဢွၼ်ႇ လူႉယွၼ်ႉပၢင်တိုၵ်းသိုၵ်းသိူဝ်။ မေႃဝႆႉၵႃႈၶၼ်လုၵ်ႈဢွၼ်ႇလႄႈ။ ၼႂ်းၶေႃႈလႆႈၸႂ်တူၵ်းလူင်း ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်းတႄႉ ပႃးဝႆႉဝႃႈ ႁူင်းႁဵၼ်းၼႆႉ သိုၵ်းတိုၼ်းတေဢမ်ႇလႆႈၶဝ်ႈယူႇၶဝ်ႈလိုဝ်ႈ ၶဝ်ႈဢဝ်ပဵၼ်ထၢၼ်တပ်ႉသိုၵ်းလႃးလႃး။ Eagle 1, first strike. You have permission to engage the target. တေဢမ်ႇလႆႈဢဝ်ပဵၼ်ဢွင်ႈတီႈတပ်ႉတႃႇၵႅတ်ႇၶႄတူဝ်၊ ဢမ်ႇလႆႈဢဝ်ႁဵတ်းလုမ်း တီႈၵုမ်းၶင်ၽူႈမီးတၢင်းၽိတ်း၊ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈပၢင်သွၼ်ၵၢၼ်သိုၵ်းလႃးလႃး။ တေဢမ်ႇလႆႈဢဝ်ႁဵတ်းပိုၼ်ႉတီႈၵဵပ်းဝႆႉသိုၵ်းလုၵ်ႈဢွၼ်ႇ ဝႃႈၼႆဝႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉ သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။